မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတႆးၵေႃႉႁၵ်ႉ တီႈႁၵ်ႉလႄႈ ၼပ်ႉယမ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ယွၼ်းဢၢၼ်ႇ ပပ်ႉၵျၢမ်းတူၺ်း တူဝ်ၼပ်ႉ ယွၼ်းဢၢၼ်ႇ ၼႄပေႃႈမႄႈပီႈၼွင်ႉႁဝ်းၶဝ် လွင်ႈတူဝ်ၼပ်ႉ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု ၸဝ်ႈ။ သႃႇထု သႃႇထု သႃႇထု။ လူဝ်ႇဝႆႈပပ်ႉဢွၼ်တၢင်း ပေႃးဝႃႈ ပပ်ႉၼႆႉပဵၼ်သြႃႇႁဝ်း၊ ပပ်ႉလိၵ်ႈၼႆႉပဵၼ်တႆးၵေႃႉႁဝ်း၊ ပပ်ႉလိၵ်ႈၼႆႉပဵၼ်သြႃႇႁဝ်းၼေႃႈ။ သြႃႇႁဝ်း ဢၼ်ၸႂ်လီလိူဝ်ပိူၼ်ႈ မၼ်းလႃႇသွႆးပွၵ်ႈ သြႃႇႁဝ်းၵေႃႉၼႆႉတႄႉ။ ပပ်ႉၼႆႉ မၼ်းလႃႇႁဝ်းပွၵ်ႈ။ ႁဝ်းဢၢၼ်ႇၵေႃႈလႆႈ၊ ႁဝ်းဢမ်ႇဢၢၼ်ႇၵေႃႈလႆႈ၊ ႁဝ်းတူၺ်းၵေႃႈလႆႈ၊ ႁဝ်းဢမ်ႇတူၺ်းၵေႃႈလႆႈ။ မၼ်းပဵၼ်ပပ်ႉၸႂ်လီ ပဵၼ်သြႃႇၸႂ်လီၼႃႇ။ ပေႃးႁဝ်းဢဝ်ပပ်ႉဝႆႉႁိမ်းတီႈၼွၼ်းႁဝ်းၼႆႉ ပေႃးႁဝ်းတၼ်း ႁဝ်းၵေႃႈပိုတ်ႇတူၺ်း ႁဝ်းၵေႃႈၽုၺ်ႇတူၺ်းၼႃႇ။ ပေႃးတၼ်း ႁဝ်းၵေႃႈၽုၺ်ႇတူၺ်း၊ ပေႃးႁဝ်းဢမ်ႇတၼ်း ႁဝ်းၵေႃႈဢမ်ႇတူၺ်း။ မၼ်းလီဝႃႈလီဢႃႉၼႃႇ။ လူဝ်ႇသိုဝ်ႉဝႆႉ ပပ်ႉၼႆႉ။ ပေႃးၵႂႃႇတီႈလႂ်တီႈလႂ်ၼႆႉ ၵႂႃႇတူၺ်းလၢၼ်ႉဢၼ်ပိူၼ်ႈၶၢႆပပ်ႉလိၵ်ႈၼၼ်ႉ၊ ပပ်ႉလိၵ်ႈဢၼ်လႂ်ၶႅမ်ႉ ပပ်ႉလိၵ်ႈဢၼ်လႂ်ပၼ်တၢင်းႁူႉႁဝ်းၼႃႇ ႁဝ်းၵေႃႈၵႂႃႇလိူၵ်ႈတူၺ်းႁႂ်ႈသိုဝ်ႉမႃးဝႆႉ။ ပေႃးသိုဝ်ႉမႃးဝႆႉယဝ်ႉၼႆ ပေႃးတၼ်းၵေႃႈဢၢၼ်ႇ၊ ပေႃးဢမ်ႇတၼ်းၵေႃႈဢမ်ႇဢၢၼ်ႇၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ပေႃးမီးပပ်ႉလိၵ်ႈ ဢၼ်ၵဵဝ်ႇၵပ်းတူဝ်ၼပ်ႉၼႆႉၼႃႇ သိုဝ်ႉဝႆႉတႄႉၶႃႈလႃႈ။ မၼ်းမီးသြႃႇလၢႆၵေႃႉတႅမ်ႈဢွၵ်ႇမႃးၼႃႇ။ သြႃႇၼႆႉၵေႃႈ မၼ်းၶႅမ်ႉၵူႈၵေႃႉ မၼ်းၵတ်ႉၵူႈၵေႃႉ သြႃႇၼႆႉၼႃႇ။ ပေႃးႁဝ်းတူၺ်းၵေႃႉလဵဝ်ၵူၺ်းၼႆၵေႃႈ ႁဝ်းတေၵႂႃႇတၢင်းလဵဝ်ၵူၺ်း။ ပေႃးႁဝ်းတူၺ်းလၢႆသၢမ်ၵေႃႉၼႆၵေႃႈ ႁဝ်းၵႂႃႇသၢမ်တၢင်း။ တူၺ်းဢဝ်တၢင်းႁူႉၵႃႈၼႃႇ၊ တူၺ်းဢဝ်တၢင်းႁူႉ။ ၵူၺ်းၵႃႈ လူဝ်ႇလႆႈၸႂ်ႉၺၢၼ်ႇပိင်ႇၺႃႇ၊ ပိူၼ်ႈႁွင်ႉဝႃႈ ၽႅတ်ႉထူၺၢၼ်ႇ ၺၢၼ်ႇဝိၵ်ႉၸႃႇ ယူႇၼႂ်းၵွၵ်းႁူဝ်ႁဝ်းၼႆႉ။ ပေႃးႁဝ်းဢမ်ႇမီးၺၢၼ်ႇဝိၵ်ႉၸႃႇၼႆႉ ႁဝ်းတေဢမ်ႇပွင်ႇၸႂ်၊ ႁဝ်းတေဢမ်ႇပွင်ႇၸႂ်။ သြႃႇမၢင်ၵေႃႉလၢတ်ႈဝႃႈ ၸဵတ်းတူဝ်၊ လၢတ်ႈဝႃႈ ၸဵတ်းတူဝ် သြႃႇမၢင်ၵေႃႉ။ သြႃႇမၢင်ၵေႃႉလၢတ်ႈဝႃႈ 10 တူဝ်ၼႃႇ၊ 10 တူဝ်။ ႁႂ်ႈလဵပ်ႈႁဵၼ်းတူၺ်းၵွၼ်ႇ။ မီးၼႂ်းပဵတ်ႈမၼ်းၼႃႇ၊ ၼႂ်းပဵတ်ႈၼၼ်ႉၼႃႇ တီႈမီးၶၼ်ၶူးၼၼ်ႉ။ ပေႃးႁဝ်းမီးၺၢၼ်ႇဝိၵ်ႉၸႃႇထတ်းသၢင်တူၺ်း ပိူၼ်ႈလၢတ်ႈလၢႆၵေႃႉလၢႆတၢင်း ႁဝ်းၵေႃႈၵဵပ်းမႃးပဵၼ်တၢင်းႁူႉ။ မၼ်းမိူၼ်ၸိူင်ႉ မိူၼ်ၸဝ်ႈႁေႃးတြႃးၼႆႉၼႃႇ၊ မိူၼ်ၸဝ်ႈႁေႃးတြႃးၼႆႉၵေႃႈ ပႃးၼိုင်ႈလႄႈပႃးၼိုင်ႈၼႆႉ ႁေႃးၼႆႉဢမ်ႇမိူၼ်ၵၼ်၊ ၵူၺ်းၵႃႈလီမိူၼ်ၵၼ်ၼႃႇ၊ ၵူၺ်းၵႃႈလၢႆးႁေႃးၶဝ်ၸဝ်ႈဢမ်ႇမိူၼ်ၵၼ်။ မၼ်းမိူၼ်ၼၼ်။ သြႃႇတူၺ်းတူဝ်ၼပ်ႉၼႆႉၵေႃႈမိူၼ်ၵၼ်ဢႃႈ၊ ၵေႃႉၼိုင်ႈလႄႈၵေႃႉၼိုင်ႈ တူၺ်းလီလႆႈလီမိူၼ်ၵၼ်ဢႃႈ။ တႄႉၵႃႈ မၢင်ၵေႃႉတူၺ်းၸဵတ်းတူဝ်၊ မၢင်ၵေႃႉတူၺ်း 10 တူဝ်။ မၢင်ၵေႃႉဝႃႈ ၸဵတ်းတူဝ်ၼႆႉၵေႃႈလႆႈယဝ်ႉ၊ ၸဵတ်းတူဝ်ၼႆႉၶႅမ်ႉၵေႃႈလႆႈယဝ်ႉ။ မၢင်ၵေႃႉသမ်ႉဝႃႈ ႁႂ်ႈၶႅမ်ႉတင်းမူတ်း ဝႃႈၸိူင်ႉၼၼ်။ ပေႃးဢဝ်သုၼ်ႇတူဝ်ႁဝ်း လုင်းသြႃႇဝႃႈၼႆႉ လူဝ်ႇၶႅမ်ႉတင်း 10 တူဝ်၊ လူဝ်ႇၶႅမ်ႉ 10 တူဝ်။ ပေႃးဝႃႈႁဝ်းတဵၵ်း ႁဝ်းၵေႃႈတဵၵ်း 10 တူဝ်ၼႃႇ။ ပေႃးႁဝ်းတဵၵ်း ႁဝ်းတဵၵ်း 10 တူဝ်၊ ႁဝ်းဢမ်ႇၸႂ်ႈဝႃႈတဵၵ်းၸဵတ်းတူဝ်ၼႃႇ။ ၵူၺ်းၵႃႈ မၢင်ၵေႃႉသမ်ႉ ပေႃးႁႂ်ႈၶႅမ်ႉတႄႉတႄႉၼႆႉၼႃႇ မိူၼ်ၵူၼ်းတေႃႇၽၢႆႉဝႃႈ။ ၵူၼ်းတေႃႇၽၢႆႉၼႆႉ ပေႃးမေႃတေႃႇၽၢႆႉ တင်ႈၵႆႁူႉ၊ ပေႃးဢမ်ႇမေႃတေႃႇၽၢႆႉၵေႃႈဢမ်ႇႁူႉ။ ပေႃးၶႅမ်ႉတင်းမူတ်းၼႆႉ လႆႈသွင်လဵင်ႉၼႆဝႃႈ၊ ပွၵ်ႈသွင်လဵင်ႉ ပဵၼ်ဝႃႈၼၼ်ၼႃႇ။ ပွၵ်ႈသွင်လဵင်ႉၼႆႉ ပွင်ႇဝႃႈႁိုဝ်ၼႆ မၼ်းလႆႈလီသွင်ပုၼ်ႈ။ ဢၼ်လီယဝ်ႉပုၼ်ႈၼိုင်ႈ ၵေႃႈလႆႈလီထႅင်ႈပုၼ်ႈၼိုင်ႈ လႆႈသွင်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ႁႂ်ႈလီမူတ်းမူတ်းၼၼ်ႉၼႃႇလီ ႁႂ်ႈလီမူတ်းမူတ်း။ မိူဝ်ႈၼႆႉ ၶႃႈဢဝ်တူဝ်ၼပ်ႉမႃးပၼ်သၢမ်ၵူႈ။ တူဝ်ၼပ်ႉၶႃႈသၢမ်ၵူႈၼႆႉ ဢၼ်ၶႃႈတႅမ်ႈပၼ်သူၸဝ်ႈတေႃႈလဵဝ်ၼႆႉ မီးတီႈႁူဝ်ၵေႃႈၶႃႈၼႆႉ။ ပေႃးၽႂ်ၸႂ်ႉၼႆ မီးငိုၼ်းၵူႈၵေႃႉၶႃႈၼႆႉ၊ မီးငိုၼ်းၵူႈၵေႃႉ။ ပေႃးၸႂ်ႉဢၼ်တူဝ်ၼပ်ႉသၢမ်တူဝ် သၢမ်ၵူႈ ဢၼ်ၶႃႈတႅမ်ႈဝႆႉတီႈႁူဝ်ၶႃႈၼႆႉ မီးငိုၼ်းၵူႈၵေႃႉ။ ပွင်ႇႁႃသိုဝ်ႉလႆႈၼႃႇ ႁႃသိုဝ်ႉၼႃႇ။ မၼ်းႁဵတ်းႁိုဝ်မီးငိုၼ်းၼႆ မၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ တေႁႃပၼ်ငိုၼ်းၶႃႈ။ မၢႆၸၢၵ်ႈလၢတ်ႈသူၸဝ်ႈၼႆႉ တေႁႃပၼ်ငိုၼ်း။ ၵူၼ်းႁဝ်းမၢင်ၵေႃႉ မီးၼမ်ႉၵတ်ႉ မီးပိင်ႇၺႃႇ ၵူၺ်းၵႃႈ ဢမ်ႇၵႆႉ ပဵၼ်ၵူၼ်းၶီႈၶၢၼ်ႉ။ ၶီႈၶၢၼ်ႉၼႃႇ။ မၢင်ၵေႃႉသမ်ႉ ၵႆႉၼႃႇ ၵူၺ်းၵႃႈ သမ်ႉတိုဝ်း။ ႁဵတ်းယူႇတႃႇသေႇ ႁဵတ်းၼမ်ၵႄႈ ၶိင်ႇလိုဝ်ႈမၼ်းမီးဢိတ်းၵူၺ်း၊ ၶိင်ႇႁဵတ်းၵၢၼ်မီးၼမ်ၼမ်ဢႃႈ။ ၼႂ်းၵူၼ်းသွင်မဵဝ်းၼႆႉ ပေႃးဢဝ်မၢႆၽူင်းဢၼ်ၼႆႉသႂ်ႇ တေလႅၵ်ႈလၢႆႈၼႃႇ တေလႅၵ်ႈလၢႆႈ။ ၵေႃႉဢၼ်ၶၢၼ်ႉၵေႃႈ တေပဵၼ်ၵူၼ်းၵႆႉမႃး၊ ၵူၼ်းဢၼ်တိုဝ်းၵေႃႈ တေပဵၼ်ၵူၼ်း ထွမ်ႇပိူၼ်ႈၼႃႇ၊ ထွမ်ႇပိူၼ်ႈထွမ်ႇႁဝ်း၊ ထွမ်ႇလွင်ႈပိူၼ်ႈ ထွမ်ႇလွင်ႈႁဝ်းၼႃႇ။ ပေႃးႁဝ်းဢဝ်ၸႂ်ႁဝ်းဝႃႈၵေႃႉလဵဝ်ၼႆ မၼ်းဢမ်ႇမႅၼ်ႈ။ ႁဝ်းလူဝ်ႇလႆႈတူၺ်း ႁိမ်းႁွမ်းႁဝ်း ၸမ်ႁဝ်း ၵႆႁဝ်းၼႃႇ။ ဢၼ်ၸမ်ၵေႃႈတူၺ်း ဢၼ်ၵႆၵေႃႈတူၺ်း။ ႁဝ်းလူဝ်ႇလဵပ်ႈႁဵၼ်းတူၺ်းၸိူင်ႉၼၼ်။ ႁဝ်းလဵပ်ႈႁဵၼ်းတူၺ်း ႁႂ်ႈၶဝ်ႈၸႂ် ႁႂ်ႈပွင်ႇၸႂ် ႁႂ်ႈလႅင်းၸႂ်။ ပေႃးႁဝ်းလဵပ်ႈႁဵၼ်းတူၺ်း ႁဝ်းၸင်ႇၵွႆႈႁူႉဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ် ထႅၵ်ႉၼူဝ်ႇလူဝ်ႇၵျီႇ၊ မၼ်းပဵၼ်ၵၢပ်ႈပၢၼ်မႂ်ႇ။ ၵၢပ်ႈပၢၼ်မႂ်ႇၼႆႉ မိူဝ်ႈလဵဝ်ၼႆႉ ငၢႆႈၼႃႇ ဝႆးၼႃႇ လႅတ်းၼႃႇ။ ႁဝ်းလူဝ်ႇမေႃ ၸႂ်ႉလိၼ်ႉႁဝ်းၼႆႉ ႁဝ်းလူဝ်ႇမေႃၸႂ်ႉလိၼ်ႉႁဝ်းၼႆႉ။ လိၼ်ႉၼႆႉပဵၼ်လၢၵ်ႈၼၢၵ်ႈ ဢၼ်လီလိူဝ်ပိူၼ်ႈ လိၼ်ႉႁဝ်းဢႃႈ မၼ်းယူႇတီႈလိၼ်ႉႁဝ်းၼႆႉ မၼ်းၽၢႆလိူဝ်မိတ်ႈ မၼ်းၽၢႆလိူဝ်မိတ်ႈ မၼ်းဝႆးလိူဝ်ၵွင်ႈၼႃႇ လိၼ်ႉႁဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပေႃႈမႄႈပီႈၼွင်ႉၶဝ် သိုဝ်ႉၸႂ်ႉပွင်လႆႈၼႃႇ ဢၼ်ၶႃႈတႅမ်ႈပၼ်မိူဝ်ႈၼႆႉၼၼ်ႉ ပေႃးသူၸဝ်ႈၸႂ်ႉယဝ်ႉ ပေႃးထႅင်ႈ 3 လိူၼ် ပေႃးထႅင်ႈ 6 လိူၼ် ၵပ်းသိုပ်ႇမႃးႁႃလုင်းသြႃႇလူး။ သူၸဝ်ႈတေလၢတ်ႈဝႃႈ လီတႄႉတႄႉဢေႃႈ လုင်းသြႃႇ၊ လီမႃးတႄႉတႄႉဢေႃႈ လုင်းသြႃႇ။ ၵႃႈၸူဝ်ႈၶႃႈၸႂ်ႉပိူဝ်ႇၼႆႉ ၶႃႈႁဝ်းမီးငိုၼ်းၼမ်ၶိုၼ်ႈမႃးဢေႃႈ၊ ၶႃႈႁဝ်းလႆႈသိုဝ်ႉၶမ်းဢေႃႈ၊ ၶႃႈႁဝ်းမီးငိုၼ်းၼမ်ဢေႃႈ။ လွင်ႈလီၵူႈမဵဝ်းၼၼ်ႉ တေလၢတ်ႈမႃး၊ မၢင်ၵေႃႉၵေႃႈတေသိုဝ်ႉၵႃး၊ မၢင်ၵေႃႉၵေႃႈတေသိုဝ်ႉလူတ်ႉၶိူင်ႈ၊ မၢင်ၵေႃႉသိုဝ်ႉၶမ်း၊ မၢင်ၵေႃႉသမ်ႉ သိုဝ်ႉလႆႈမဵဝ်းၵႃႈၶၼ်ယႂ်ႇ မဵဝ်းၼၼ်ႉမဵဝ်းၼႆႉၼႆ။ ပေႃးသူၸဝ်ႈႁၼ်ၵႃႈလႂ် သူၸဝ်ႈသိုဝ်ႉၼႃႇ။ သူၸဝ်ႈယူႇမိူင်းလႂ် မိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼႃႇ။ ယူႇမိူင်းတႆးၵေႃႈ သိုဝ်ႉမိူင်းတႆးၼႃႇ၊ ယူႇမိူင်းဢေႃးသတြေးလီးယႃးၵေႃႈ သိုဝ်ႉမိူင်းဢေႃးသတြေးလီးယႃး၊ ယူႇမိူင်းဢိၼ်ႇတူဝ်ႇၼီးသျႃးၵေႃႈ သိုဝ်ႉမိူင်းဢိၼ်ႇတူဝ်ႇၼီးသျႃး၊ ယူႇမိူင်းလၢဝ်း သိုဝ်ႉမိူင်းလၢဝ်း၊ ယူႇမိူင်းၶႄႇ သိုဝ်ႉမိူင်းၶႄႇ၊ ယူႇမိူင်းထႆးၵေႃႈ သိုဝ်ႉမိူင်းထႆးၼႃႇ။ သိုဝ်ႉမိူၼ်ဢၼ်ၶႃႈတႅမ်ႈပၼ်ၼၼ်ႉၼႃႇ။ ပီႈၼွင်ႉမိူင်းတႆးႁဝ်း ၵမ်ႈၼမ်ၶဝ်လူင်းသိုဝ်ႉတွင်ႇၵျီးၼႃႇ။ ၵူၺ်းတႃႉ မိူဝ်ႈလဵဝ်ၼႆႉ ၶဝ်ၵေႃႈသိုဝ်ႉတီႈယၢင်ႇၵုင်ႇၵေႃႈမီး ၶႅမ်ႉၼႃႇ၊ ၵေႃႈသိုဝ်ႉၶႃႈလႃႈ၊ ၵေႃႈသိုဝ်ႉႁႂ်ႈမႃးၸႂ်ႉၼႃႇ။ ၼမ်ႇပၢတ်ႈၽူင်းလီၼႆႉ မၼ်းယူႇၼႂ်းမိူင်းလူင်ၶႃႈ။ ၼမ်ႇပၢတ်ႈၽူင်းဢၼ်လီၼႆႉ မၼ်းယူႇၼႂ်းမိူင်းလူင်။ ႁဵတ်းသင်ယူႇၼႂ်းမိူင်းလူင်လႃႇၼႆ ၵူၼ်းၵႃႉၼႆႉ ပေႃးလႆႈလူင်းတိုၼ်းၼမ်ၼႃႇၼႆ ငိုၼ်းၶဝ်ၼွၼ်း၊ ပေႃးငိုၼ်းၼွၼ်းၼႆ ၶဝ်ဢမ်ႇသိုဝ်ႉမႃးၶၢႆၶႃႈ၊ ၶဝ်ဢမ်ႇသိုဝ်ႉမႃးၶၢႆႁႂ်ႈၵႃႈၼႃႇ။ ၵူၺ်းၵႃႈ ၵူၼ်းဢၼ်တီႈယၢင်ႇၵုင်ႇ ၵူၼ်းဢၼ်တီႈတွင်ႇၵျီးၶဝ် ႁမ်ႉႁႅင်းလႄႈ ၶဝ်မီးဝႆႉၼႆ ၶဝ်ပဵၼ်ၸဝ်ႈၶွင်လၢၼ်ႉယႂ်ႇယႂ်ႇၼႃႇ၊ သႅင်ႇၶဝ်ယႂ်ႇၼႃႇ။ ပေႃးသႅင်ႇၶဝ်ယႂ်ႇၼႆ ၶဝ်မီးၵူႈမဵဝ်းၼႃႇ၊ ၶဝ်မီးဝႆႉၵူႈမဵဝ်း။ ႁဝ်းလူဝ်ႇၵႂႃႇလိူၵ်ႈသိုဝ်ႉဢဝ်ၵူၺ်းၶႃႈၼႃႇ၊ ႁဝ်းလူဝ်ႇၵႂႃႇလိူၵ်ႈသိုဝ်ႉဢဝ်ၵူၺ်း။ ဢၼ်ၼႆႉၼႆႉ ပေႃႈမႄႈပီႈၼွင်ႉၸႂ်ႉႁေၵေႃႈ ႁၼ်ဢၵျူဝ်းမၼ်းၼႃႇၼေႃႈ၊ ႁၼ်ဢၵျူဝ်းမၼ်းၼႃႇ ႁေၵေႃႈဢဝ်မႃး ႁဝ်းၶႃႈမီးမုၵ်ႉၸုမ်း ႁဝ်းၶႃႈမီးမုၵ်ႉၸုမ်း ၽၢႆႇတူၺ်း တူဝ်ၼပ်ႉ မၢႆၽူင်း မၢႆၸၢၵ်ႈလၢတ်ႈပၼ် ၵူၼ်းတင်းၼမ်။ ၶဝ်ဢဝ်မႃးတီႈပၢင်ၵုမ်ႁဝ်းၶႃႈၼႃႇ၊ ႁဝ်းၶႃႈဢုပ်ႇၵၼ်ၼႂ်းပၢင်ၵုမ်။ ၼႂ်းပၢင်ၵုမ်ၸုမ်းႁဝ်းၶႃႈၼႆႉ ပဵၼ်ၸုမ်းတူၺ်းတူဝ်ၼပ်ႉၼႃႇ၊ ၵလႃးၵေႃႈမီး၊ ၶႄႇၵေႃႈမီး၊ ထႆးၵေႃႈမီးၼႃႇ၊ တႆးၵေႃႈမီး။ ႁူမ်ႈၵၼ်ႁဵတ်းပၢင်ၵုမ် ဢဝ်မႃးလၢတ်ႈၼႄၵၼ်ၼႂ်းပၢင်ၵုမ်ဝႃႈ တူဝ်ၼပ်ႉဢၼ်ၼႆႉ ပၢင်ၵုမ်တူဝ်ၼပ်ႉၶႃႈၼႃႇ၊ ပၢင်ၵုမ်ဢၼ်ႁဝ်းၶႃႈႁဵတ်းလွင်ႈတူၺ်းတူဝ်ၼပ်ႉႁဝ်းၶႃႈၼႆႉ ဢဝ်မႃးလၢတ်ႈၼႄဝႃႈ ပၢၼ်မိူဝ်ႈလဵဝ်ၼႆႉ ၵၢပ်ႈမိူဝ်ႈလဵဝ်ၼႆႉ ၸႂ်ႉၼႆႉ ပေႃးၸႂ်ႉၼႆႉ ၼႂ်း 1 လိူၼ်ၼႆႉ မၢင်ၵေႃႉၼႆႉ လႆႈငိုၼ်း 1 လိူၼ်ၼႆႉၼႃႇ ပဵၼ်လၢႆသႅၼ်ၶႃႈ။ ပိူၼ်ႈဝႃႈ လၵ်းသႅၼ်ၼႆၶႃႈၼႆႉ၊ ၵႂၢမ်းထႆးၼႆႉ လၵ်းသႅၼ်၊ လႆႈငိုၼ်းလၵ်းသႅၼ်ၶႃႈဝႃႈ။ ၶဝ်ၶၢႆသင်ၼႆဝႃႈ၊ ၶဝ်ၶၢႆတၢင်းၶၢႆၼႂ်းၸၢၵ်ႈလၢတ်ႈၶႃႈ။ ၶဝ်ဢဝ်ၸၢၵ်ႈလၢတ်ႈၶဝ်ၼႆႉၶၢႆ။ ပေႃးပိူၼ်ႈၶႂ်ႈလႆႈသင်ၼႆ ၶဝ်ၵေႃႈဢုပ်ႇဝႃႈ ၵႃႈၼႆႉၶႃႈ ၵႃႈၼႆႉၶႃႈၼႆ ၶဝ်သမ်ႉလႆႈသူင်ႇပၼ်တၢင်းပႅတ်ႉသၼီးၼႃႇ။ ပေႃးပိူၼ်ႈသိုဝ်ႉဢဝ်ၼႆ ၶွင်သမ်ႉ ၶႅမ်ႉတႄႉ ပိူၼ်ႈသမ်ႉသိုပ်ႇထူဝ်းမႃးထႅင်ႈ သင်ႇထႅင်ႈ သိုဝ်ႉထႅင်ႈ ၼႃႇ သင်ႇထႅင်ႈ သိုဝ်ႉထႅင်ႈ။ မၢင်ၵေႃႉၼႆႉ ၼင်ႈယူႇတီႈႁိူၼ်းၵူၺ်း လၢၼ်ႉၵေႃႈဢမ်ႇမီး ၵူၺ်းၵႃႈ ငိုၼ်းၶဝ်ႈ 1 လိူၼ် ပဵၼ်သႅၼ်ၼႃႇ။ ၶၢႆၶိူင်ႈႁဵတ်းႁၢင်ႈ ၶၢႆတၢင်းၵိၼ် ၶၢႆဢီႈယႃ ၶဝ်ဢမ်ႇမီးလၢၼ်ႉၶႃႈ။ ၶဝ်ၼင်ႈၵႃႈႁိူၼ်းၶဝ်ၶၢႆ။ ၶဝ်ၶၢႆၼႂ်းၾူၼ်းၶဝ်ၼႆႉၶႃႈ။ ၶဝ်ဢဝ်ၸၢၵ်ႈလၢတ်ႈၶဝ်ၼႆႉ ပဵၼ်လၢၼ်ႉၶဝ်ၶႃႈ။ ပေႃးၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ႁႃသိုဝ်ႉတီႈလႂ်လႆႈၵေႃႈ ႁႃသိုဝ်ႉၶႃႈ။ ႁၼ်တီႈလႂ်ၵေႃႈသိုဝ်ႉ မီးတီႈလႂ်ၵေႃႈသိုဝ်ႉၼႃႇ။ ပေႃးသူၸဝ်ႈၶႂ်ႈၸၢမ်းတူၺ်းဝႃႈ ႁႂ်ႈပဵၼ်သထေးဝႆးဝႆး ႁႂ်ႈမီးငိုၼ်းၼမ်ဝႆးဝႆး ႁႂ်ႈပူၼ်ႉတၢင်းတုၵ်ႉၶဝႆးဝႆး ႁႂ်ႈပူၼ်ႉတၢင်းၽၢၼ်ဝႆးဝႆး ႁႂ်ႈမီးငိုၼ်းၼမ်ၼမ် သိုဝ်ႉဢၼ်လီမၼ်းၶႃႈၼႃႇ။ ပေႃးလီၵေႃႈ သိုပ်ႇၸႂ်ႉ၊ ပေႃးမၼ်းဢမ်ႇလီၵေႃႈ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉၼေႃႈ။ သုတ်းတီႈဝႃႈ မၼ်းဢမ်ႇလီယဝ်ႉၼႃႇ ယႃႇပေၸႂ်ႉ၊ ၸႂ်ႉဢၼ်လီၶႃႈၵၼ်ၼေႃႈ။ ဢေႃႈ ပေႃႈမႄႈပီႈၼွင်ႉထၢမ်မႃး မီးတၢၼ်ႇတၢၼ်ႇၼႆႉ ၵမ်းၼႆႉတႄႉ တေတူၺ်းပၼ် ၵူၼ်းဢၼ်ထၢမ်မႃးၼႆႉ ဢၼ်လႂ်လီၶႃႈၼႆၼေႃႈ။ တေတူၺ်းႁႂ်ႈၵမ်းၵွၼ်ႇ၊ တေႁေႃးတူၺ်းၵမ်းၵွၼ်ႇၼေႃႈ။ ဢေႃႈ ၸွမ်းၼင်ႇသူၸဝ်ႈထၢမ်မႃးၼႆႉ မၼ်းၵေႃႈလီယူႇၶႃႈ။ လၢတ်ႈပၼ်ဢၼ်လီမၼ်းၼမ်ၼမ်ၵေႃႈ ဢၼ်လီၵေႃႈ 4224 ၼႃႇ၊ 4224၊ 424၊ 6226၊ 6446၊ 4664၊ 3663၊ 5665၊ 2882၊ 782၊ 789၊ 289၊ 6395၊ 6495၊ 415၊ 6395။ ၸိူဝ်းၼႆႉ တီႈႁေႃးမႃးၼႆႉ တီႈႁေႃးၼႄၼႆႉ ၶႅမ်ႉၵူႈတူဝ်ၶႃႈ။ ပေႃးဢၼ်ဢမ်ႇလႆႈလၢတ်ႈမႅၼ်ႈၼႆၵေႃႈ တူၺ်းၼၼ်ႉၼႆၶႃႈ။ ၸွႆႈထႅမ်ၵၼ် ပၼ်ႁႅင်းၵၼ်ၼႆၵေႃႈၸႂ်ႈ။ ဢၼ်ၼႆႉ လုင်းသြႃႇတႅမ်ႈၼႃႇ။ သင်ႇမႃးၵေႃႈလႆႈၼႃႇ၊ ပေႃးၶႂ်ႈသင်ႇမႃးၵေႃႈ ပေႃးသင်ႇမႃးၵေႃႈ တေသူင်ႇပၼ်ၶႃႈ။ ဢေႃႈၶႃႈ ဢေႃႈၶႃႈ။ မႃးၶႃႈ ၵေႃႉထီႉၼိုင်ႈၼေႃႈ။ ၵေႃႉထီႉၼိုင်ႈ။ 0919971625 ဢၼ်ၼႆႉလီၶႃႈ။ 0992399520 ဢၼ်ၼႆႉ 20 ၼႆႉ ပႆႇၶႅမ်ႉၶႃႈ ႁႃမႂ်ႇၶႃႈၼေႃႈ။ 099722772 6270 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0993566968 ၼႆႉလီတႄႉတႄႉၼႆႉ လီတႄႉတႄႉ ၶႅမ်ႉတႄႉတႄႉ။ 0629353394 ၼႆႉၶႅမ်ႉၶႅမ်ႉၵႄႈ။ တိုၵ်ႉသိုဝ်ႉမႃးမိူဝ်ႈၼႆႉၵူၺ်း။ ဢေႃႈ ၶႅမ်ႉဢေႃႈၶႃႈ လီဢေႃႈၶႃႈ ၶႅမ်ႉတႄႉတႄႉၶႃႈ။ တိုၵ်ႉသိုဝ်ႉမႃးမိူဝ်ႈၼႆႉၵူၺ်းဝႃႈ။ သႂ်ႇၵမ်းလဵဝ်လႄႈ တိူမ်းငိုၼ်းႁႂ်ႈသႂ်ႇလႄႈၼႃႇ။ မိူဝ်ႈၽုၵ်ႈၵေႃႈ ဝၼ်းလိူၼ် 3 မူၼ်း မိူဝ်ႈၽုၵ်ႈဝၼ်းထုၼ်းၼေႃႈ မိူဝ်ႈၽုၵ်ႈၼႆႉၼႃႇ မိူဝ်ႈၽုၵ်ႈဝၼ်းထုၼ်း သႂ်ႇမိူဝ်ႈၽုၵ်ႈၵေႃႈလႆႈ ပေႃးပႆႇလႆႈသႂ်ႇမိူဝ်ႈၼႆႉၵေႃႈ မိူဝ်ႈၽုၵ်ႈဝၼ်းထုၼ်းၼေႃႈ။ မိူဝ်ႈၽုၵ်ႈၼႆႉ ဝၼ်းလိူၼ် 3 မူၼ်းၼေႃႈ ဝၼ်းပီႈၼွင်ႉတႆး ပိူၼ်ႈလူႇၶဝ်ႈယႃႇၵူႉ ပိူၼ်ႈၵႂႃႇၵၢၼ်ၵႂႃႇၵျွင်း ၶိုၼ်ႈၵၢၼ်ၶိုၼ်ႈၵျွင်း ၵႂႃႇလူႇၵႂႃႇတၢၼ်း ၵႂႃႇလူႇၶဝ်ႈယႃႇၵူႉၼႃႇ။ 062 2772 51994 ၼႃႇ။ ဢၼ်ၼႆႉႁႃမႂ်ႇၶႃႈၼေႃႈ။ မီး 27၊ 27 ၼႆႉ ယႃႇပေဢဝ်ၼႃႇ။ 27 ၼႆႉ ပိူၼ်ႈဢဝ် 27 67 ၼႆႉ ယႃႇပေဢဝ်။ 094 583 5742 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 094 509 987 ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈ။ 094 544 22175 ဢၼ်ၼႆႉမီး 21၊ 21 ၼႆႉ ပိူၼ်ႈၸႂ်ႉ၊ 21 ၵေႃႈပိူၼ်ႈၸႂ်ႉ၊ 12 ၵေႃႈပိူၼ်ႈၸႂ်ႉၼႃႇ။ ႁႃမႂ်ႇ 094 509 8297 လႆႈယူႇၶႃႈ ၸႂ်ႉလႆႈယူႇ။ ပေႃးဝႃႈ 05 တင်း 09 ၼႆႉ မၼ်းႁၢႆႉၶႃႈ။ 05 တင်း 09 ၼႆႉ မၼ်းႁၢႆႉ။ 8 မၼ်းယႂ်ႇၶႃႈ။ 094 539 4588 ၼႆႉၵေႃႈလႆႈၶႃႈ။ လီၶႃႈ။ 061 354 052 ဢၼ်ၼႆႉလႄႈ ႁႃမႂ်ႇၶႃႈ ဢမ်ႇလီ။ 099 5033 847 ဢၼ်ၼႆႉၵေႃႈ ႁႃမႂ်ႇၼႃႇ ဢမ်ႇလီ။ 094 726 4191 ၼႃႇ မီး 72 ပေႃး 72 ၼႆႉ ဢဝ် 8 ဢၼ်ထီႉၼိုင်ႈၼႃႇ ဢဝ် 8 ဢၼ်ထီႉၼိုင်ႈ ၸႂ်ႉဢၼ်ထီႉသွင်ၼႃႇ။ ၵူၺ်းၵႃႈ 72 ၼႆႉတႄႉ ၶႅမ်ႉတႄႉ ဢမ်ႇၶႅမ်ႉၼႃႇ။ ၵေႃႈႁႃလႆႈမႂ်ႇၵေႃႈလီ ႁႃမႂ်ႇတင်းသွင်ဢၼ်ၵေႃႈလႆႈၼႃႇ ႁႃမႂ်ႇတင်းသွင်ဢၼ်ၵေႃႈလႆႈ။ 065 579 323 ၼႆႉလီဢႃႈ ဢၼ်ၼႆႉလီတႄႉတႄႉၶႃႈၼႆႉတႄႉ။ 3223 ၼႆႉ မဵတ်ႉတႃႇလီ ဢၸုၼ်ႇလီၼႃႇၶႃႈ။ မဵတ်ႉတႃႇလီ ဢၸုၼ်ႇလီၼႃႇ 32 ၵေႃႈလႆႈ 23 ၵေႃႈလႆႈ။ 090 330 0694 ၼႃႇ။ ၸၢႆးၸွမ်မိူင်း ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ သုၼ်ၼမ်ၼႃႇ သုၼ်ႁႂ်ႈမီးတူဝ်လဵဝ်ၵႃႈ ပေႃးၶႅမ်ႉတႄႉတႄႉ ပေႃးၶႅမ်ႉတႄႉတႄႉ သုၼ်တူဝ်မီးတူဝ်လဵဝ်ၵႃႈ။ 064 467 8142 ၼႃႇ မၼ်းမီး 67 တင်း 81 ဢႃႇ ပိူၼ်ႈၸႂ်ႉ 67 ၵေႃႈပိူၼ်ႈၸႂ်ႉ 81 ၵေႃႈပိူၼ်ႈၸႂ်ႉၼႃႇ ဢဝ် 8 ႁႃမႂ်ႇ။ ဢၼ်ၼႆႉၵေႃႈ 082 00 90076 ၼႃႇ။ ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇလႄႈ ႁႃမႂ်ႇလႄႈ လုၵ်ႈႁၵ်ႉ တပႄးႁၵ်ႉဢိူၺ်း ယႃႇပေၸႂ်ႉၸိူင်ႉၼႆ မၼ်းလီၶႃႈ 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 ယႃႇပေၸႂ်ႉၶႃႈ။ 099 368 9287 ၼႆႉၶႅမ်ႉၸႃႉၼေႃႈ။ ဢၼ်ၼႆႉလီၸႃႉၼႆႉ။ 094 629 4689 ၼႆႉၵေႃႈၶႅမ်ႉ ၶႅမ်ႉတႄႉတႄႉၶႃႈ လီတႄႉတႄႉ။ 0986963991 919 သိုဝ်ႉမႃးမိူဝ်ႈၵႆႈၵူၺ်းဝႃႈ ၶႅမ်ႉၵႄႈၵႄႈ ၶႅမ်ႉတႄႉတႄႉ ၶႅမ်ႉတႄႉတႄႉ။ သိုဝ်ႉမႃးမိူဝ်ႈၵႆႈၵေႃႈ မႃးၽုၵ်ႈသႂ်ႇၼႃႇ မႃးၽုၵ်ႈၼႂ်းဝၼ်းထုၼ်းဢႃႉ မႃးၽုၵ်ႈဝၼ်းထုၼ်း မႃးၽုၵ်ႈဝၼ်းလိူၼ်သၢမ်မူၼ်းၼေႃႈ သႂ်ႇလႄႈ သႂ်ႇယဝ်ႉၵေႃႈ တိူမ်းငိုၼ်းႁႂ်ႈထူဝ်းလႄႈၼႃႇ လီဢႃႉၼႃႇ လီၵူႈမဵဝ်းဢႃႉ ၼႆၵႃႈၼႃႇတႄႉ ယိၼ်းလီၸွမ်းၶႃႈ လႆႈပိူဝ်ႇထူဝ်းလီဢႃႉၵေႃႈ 0989853659 ၼႆၵေႃႈလီဢႃႉ လီတႄႉတႄႉၶႃႈ 0969098894 245 ၽေႃးလီၵႃႉၶၢႆယူႇ။ ၶႅမ်ႉၸႃႉ တႄႉဝႃႈ ပိူဝ်ႈႁၢင်ႈၼႆႉ မီးပဵၼ်ၼမ် ၼမ်တႄႉၼမ်ဝႃႈၼႆႉ။ လီၶႃႈ လီၶႃႈ။ 099235520 ၼႃႇ မီးသုၼ်ၶႃႈ၊ ပေႃးမီးသုၼ်ၼႆ ပိူၼ်ႈၸႂ်ႉပႅတ်ႈၼႃႇ၊ 20 ၼႆႉ ပိူၼ်ႈလီၸႂ်ႉ ပဵၼ်ယေႃးၵႃႇၼႂ်းတွင်ႉ။ 0613062996 ၼႆႉ ဢၼ်ၼႆႉ ပိူၼ်ႈၸႂ်ႉၼႃႇ ဢဝ်ပႅတ်ႈၼႃႇ။ 13 ၵေႃႈ ပိူၼ်ႈၸႂ်ႉ၊ 30 ၵေႃႈ ပိူၼ်ႈၸႂ်ႉ၊ 06 ၵေႃႈ ပိူၼ်ႈၸႂ်ႉၼႃႇ ပိူၼ်ႈၸႂ်ႉ။ ဢၼ်တီႈပိူၼ်ႈၸႂ်ႉၼႆႉၼႃႇ 1221 ၼႃႇ 1221၊ 1331၊ 6776၊ 2772၊ 3773၊ 1881 ၼႃႇ ပိူၼ်ႈၸႂ်ႉ။ 0658575329 ၼႃႇ ဢၼ်ၼၼ်ႉလီၶႃႈ လီတႄႉတႄႉၼႃႇတႄႉ။ 0822474287 ၼႆႉယင်းမီးငိုၼ်းၼမ်ၸႃႉၼႆႉ ၼႆႉပိူၼ်ႈႁွင်ႉဝႃႈ တူဝ်ၼပ်ႉမီးငိုၼ်းၼမ်ၶႃႈၼႆႉ။ 287782789 289 ၼႆႉပဵၼ်ၸုမ်းမီးငိုၼ်းၼမ်ၶႃႈ။ မီးငိုၼ်းၼမ် လႆႈငိုၼ်းၼမ်။ ၸႂ်ႉလီလီၼႆႉ ၸႂ်ႉတႄႉတႄႉ ၸႂ်ႉႁိုင်ႁိုင် ယႃႇပေယႃႉ ယႃႇပေပဵၼ်ႇ ယႃႇပေလႅၵ်ႈၼႃႇ ယႃႇပေလႅၵ်ႈၼႃႇ ၸႂ်ႉၼႆႉ လီတႄႉတႄႉၶႃႈ။ ၵၼ်ႇတေႃႇၶႃႈ 0925085865 ၼႃႇ။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 092359 520 ဢၼ်ၼႆႉ ႁႃမႂ်ႇၼႃႇ ဢမ်ႇလီ ဢမ်ႇလီၸႂ်ႉ ဢၼ်ၼၼ်ႉၼႃႇ ပၢႆပဵၼ် 20 ၼႃႇ။ 0958483333 ဢၼ်ၼႆႉလီၶႃႈ။ 0876755687 ၼႃႇ ဢၼ်ၼႆႉမၼ်းမီး 67၊ 67 ၼႆႉ ပိူၼ်ႈၸႂ်ႉ ယႃႇပေၸႂ်ႉလႃးလႃး 67 ၼႆႉ ပိူၼ်ႈၸႂ်ႉ။ 0991857665 ၼႆႉၵေႃႈ ပိူၼ်ႈၸႂ်ႉ၊ 18 ၵေႃႈ ပိူၼ်ႈၸႂ်ႉ၊ 76 ၵေႃႈ ပိူၼ်ႈၸႂ်ႉ။ 091499825 ၼႆႉလီ လီတႄႉတႄႉၶႃႈ။ 08222090402 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇ ႁႃမႂ်ႇ။ 0947386450 ၼႃႇ ဢၼ်ၼႆႉ ဢမ်ႇၸႂ်ႈ၊ 73 ၼႆႉ ပိူၼ်ႈၸႂ်ႉ။ မၼ်းမီး 73 ၼႂ်းၵၢင်မီး 73 ပိူၼ်ႈလီၸႂ်ႉ။ 0657614532 ဢၼ်ၼႆႉမၼ်းမီး 76 ၼႃႇ 76 67 ပိူၼ်ႈၸႂ်ႉ ပိူၼ်ႈဢဝ်ၶႃႈ။ 099444404436။ ပေႃးၸႂ်ႉ 40 ၼႆႉၼႄႇ မၼ်းၵေႃႈ ၸႂ်ႉၵႂႃႇလႄႈၼႃႇ။ မၼ်း လႆႈသတိသူပ်းၵႂၢမ်းၼႃႇ၊ လႆႈသတိသူပ်းၵႂၢမ်း။ 0958483533 ဢၼ်ၼႆႉလီၶႃႈ။ 0943388547 ၼႆႉၵေႃႈလီၶႃႈ။ လီယဝ်ႉၶႃႈ လီယဝ်ႉၶႃႈ။ သွင်ၸွင်ႈလီၶႃႈ သွင်ပိူဝ်းၼႆႉ လီတင်းသွင်ပိူဝ်းၶႃႈ။ 0623953394၊ 098696399919 လီတင်းသွင်ဢၼ်ၶႃႈ။ လီတင်းသွင်ဢၼ်ၶႃႈ။ 0945859682 ဢၼ်ၼႆႉၵေႃႈလီယဝ်ႉၶႃႈ။ 0918357282 ဢၼ်ၼႆႉမီး 72၊ 72 ၼႆႉ လူဝ်ႇႁႃမႂ်ႇ။ ၶႃႈ ဢဝ်ၶႃႈ ဢဝ်ၶႃႈ။ 0875765639 မၼ်းမီး 76 ၶႃႈ။ ၼႂ်းၵၢင်မီး 76 ဢဝ် 76 ပႅတ်ႈ ႁႃမႂ်ႇၶႃႈ။ 0814488634 ၼၼ်ႉ ပေႃးၶႅမ်ႉၵႂႃႇ ႁႃမႂ်ႇထႅင်ႈဢၼ်ၼႃႇ။ ၸႂ်ႉသွင်ပိူဝ်းၵေႃႈလႆႈ ၸႂ်ႉသွင်ပိူဝ်း သိုဝ်ႉထႅင်ႈၼႃႇ သိုဝ်ႉထႅင်ႈဢၼ် သိုဝ်ႉၶႅမ်ႉၶႅမ်ႉ သိုဝ်ႉမီးငိုၼ်းၶႃႈ။ 099449968 ၼႆႉလီဢႃႈ ၼႃႇ။ 0951194672 ၼႃႇ။ ဢၼ်ၼႆႉ 672 ၼႆႉ ပိူၼ်ႈဢဝ်ၶႃႈလုၵ်ႈ ဢဝ်ပႅတ်ႈ ႁႃမႂ်ႇ ႁႃမႂ်ႇၶႃႈ။ 0634097277 ဢၼ်ၼႆႉၵေႃႈ ပိူၼ်ႈၸႂ်ႉၶႃႈ၊ 72 ၼႆႉ ပိူၼ်ႈၸႂ်ႉ။ ႁႃမႂ်ႇၼေႃႈ။ 0820105794 ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ မၼ်းပူၼ်ႉတၢင်းတုၵ်ႉၶလႄႈၼႆႉတႄႉ။ 0612974294 ဢၼ်ၼႆႉလီၶႃႈ ၼႃႇ။ ၸႂ်ႉလႆႈ တႄႇဝႃႈ ပေႃးဝႃႈႁႂ်ႈမီးသွင်ပိူဝ်း ႁႃထႅင်ႈပိူဝ်းၵေႃႈၶႅမ်ႉ ႁႂ်ႈယႃႇပေမီး 12 ၼႃႇ။ 0658575329 ဢၼ်ၼႆႉလီၶႃႈ။ 0946386587 ၼႆႉလီၶႃႈ။ 08778997899 ဢူဝ်ႈ ၶႅမ်ႉၸႂ်ၼေႃႈ။ ဢၼ်ၼႆႉ ပိူဝ်းသထေးၼႃႇ။ 0658575329 ဢၼ်ၼႆႉ မၼ်းၵႆႉထၢမ်ၼေႃႈ။ ၶႅမ်ႉဢဝ်ၶႃႈ ၶႅမ်ႉဢဝ်လီ။ 0629622798 ဢၼ်ၼႆႉ ႁႃမႂ်ႇၼႃႇ။ သၼ်လွႆသႅင်မိူင်းသူႈ ပဵၼ်ရႁၢၼ်းသင်ႇၶႃႇၸဝ်ႈယူႇ။ ပေႃးပဵၼ်ရႁၢၼ်းသင်ႇၶႃႇၸဝ်ႈၼႆႉ လူဝ်ႇလႆႈမီး 9559၊ 959၊ 159၊ 951 ၸိူင်ႉၼႆၶႃႈ။ သၢမ်လေႃးၵဵင်းတွင်း 094 ဢၼ်ၼႆႉမီး 73 ၼႃႇ၊ 73 ၼႆႉ ပႅတ်ႈလႄႈ။ 0949347096 ဢၼ်ၼႆႉ ဢဝ်ပႅတ်ႈလႄႈ ႁႃမႂ်ႇၼႃႇ။ 0660247183 ဢၼ်ၼႆႉၵေႃႈ ႁႃမႂ်ႇၶႃႈ၊ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0949347096 ၼႆႉၵေႃႈ ႁႃမႂ်ႇၶႃႈ။ 0948759289 ဢူဝ်ႈ ၼႆႉၶႅမ်ႉၸႃႉ လီတႄႉတႄႉၶႃႈ လီတႄႉတႄႉ လီတႄႉလီဝႃႈၶႃႈၼႃႇ။ သၢဝ်တႆးထုင်ႉယိူင်း ဝၢၼ်ႈယိူင်းမိူင်းလၢင်း တင်းလၢႆၶႃႈ။ ဢၼ်ၼႆႉ ဢမ်ႇၶႅမ်ႉၶႃႈ ႁႃမႂ်ႇၼႃႇ။ မၼ်းမီး 37 ၼႃႇ၊ 37 ၵေႃႈဢမ်ႇလီ 73 ၵေႃႈဢမ်ႇလီၼႃႇ။ 0633743875။ ပိူၼ်ႈၸႂ်ႉၶႃႈ ပိူၼ်ႈၸႂ်ႉ ဢၼ်ၼႆႉ ပႅတ်ႈႁႂ်ႈလႃႈ ယႃႇပေၸႂ်ႉလႃးလႃး မၼ်းတုၵ်ႉၶယွၼ်ႈ။ လႄႈၵေႃႈ မီးၽေးၼႃႇ မီးၽေး မီးၽေးယွၼ်ႈ ပိူၼ်ႈၸႂ်ႉၶႃႈ။ ႁႃမႂ်ႇၼႃႇ 0619320746။ ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ ႁႃမႂ်ႇသေၶႃႈၼေႃႈ။ သူၸဝ်ႈႁႃမႂ်ႇ ဢၼ်ၶႅမ်ႉၶႅမ်ႉၶႃႈ မၼ်းပႆႇလီၶႃႈ။ 082410059 ၼႃႇ။ ဢဝ်လူဝ်ႇလူဝ်ႇ ႁႂ်ႈသုၼ်မီးတူဝ်လဵဝ်ၵူၺ်းၸဝ်ႈ ၼႆႉသုၼ်ၼမ်ၼေႃႈ။ ႁႃမႂ်ႇၶႃႈ ႁႃမႂ်ႇ။ 0946637573 ၼႃႇ။ 3773 ၼႆႉ ပိူၼ်ႈဢဝ်ဝႆႉ ႁႃမႂ်ႇၼႃႇ။ 0949347096 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ 0830500291။ ဢူဝ်ႈ မၼ်းမီးငိုၼ်းလႆႈၼႃႇ မီးငိုၼ်းလႆႈၶႃႈ ၸိူင်ႉၼႆ ယႃႇပေၸႂ်ႉ။ ၼွၵ်ႈသေမီးငိုၼ်းၼေႃႈ သမ်ႉမီးယေႃးၵႃႇတၢင်းပဵၼ်ႁႂ်ႈၼႃႇ ၼႃႇ။ ၼႆႉ ႁႃမႂ်ႇၶႃႈ။ 095600398 ၼႃႇ။ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0949347096 ၼႆႉၵေႃႈ ႁႃမႂ်ႇၼေႃႈ။ 0864334857 ဢၼ်ၼႆႉ ၸႂ်ႉလႆႈၶႃႈ။ သၢမ်လေႃႉၵဵင်းတွင်း ၼႆႉၵေႃႈ ႁႃမႂ်ႇၼႃႇ။ သၢမ်လေႃႉၵဵင်းတွင်းၼႆႉၼႃႇ မီး 73 ဢႃႇ။ 0947386450 ၼႆႉ ႁႃမႂ်ႇ ႁႃမႂ်ႇၶႃႈ။ 0622838397 ၼႃႇ။ ၸႂ်ႉလႄႈၼႃႇ ၸႂ်ႉလႄႈၶႃႈ။ 0987756724 ဢၼ်ၼႆႉမီး 67 ၼႃႇ 67 ၼႆႉ ႁဝ်းႁႃမႂ်ႇၶႃႈ။ 0949347096 ၼႃႇ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ပေႃးဝႃႈ ႁႂ်ႈၶႅမ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးႁႂ်ႈၶႅမ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ႁႂ်ႈၶႅမ်ႉ ႁႂ်ႈလီၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ပေႃးၶႂ်ႈမီးငိုၼ်းၼမ်ၼႃႇ ပေႃးဝႃႈသုၼ်ၼႆႉ ပွင်ႇဝႃႈငိုၼ်းႁူဝ်ႈၼႃႇ။ သုၼ်ၼႆႉ ပွင်ႇဝႃႈငိုၼ်းႁူဝ်ႈ မၼ်းမီးငိုၼ်း ပေႃးလႆႈမႃးၵေႃႈ ႁႃလႆႈမႃးသမ်ႉ ပေႃးငိုၼ်းႁူဝ်ႈၼႆႉ ၸဵဝ်းသဵင်ႈၼၼ်ႉၼႃႇၼေႃႈ။ မိူၼ်ၼင်ႇပုင်းႁူဝ်ႈ မိူၼ်ၼင်ႇထွင်းႁူဝ်ႈ မိူၼ်ၼင်ႇထူင်ႁူဝ်ႈၼႃႇ။ ပေႃးဝႃႈမီးသုၼ်ၼမ်ၼႆ ငိုၼ်းႁူဝ်ႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ သူၸဝ်ႈဢၢၼ်ႇတူၺ်းၼၼ်ႉၼႆၵေႃႈလႆႈၼႃႇ။ ဢဝ်ၵေႃႈ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃး တေသူင်ႇပၢႆသၼီးပၼ်ၼႃႇ။ 0943871582 ၼႃႇ လႆႈၶႃႈ ၸႂ်ႉလႆႈဢႃႈ။ 0970860764 ၼႃႇ ဢၼ်ၼႆႉမီး 76 ၶႃႈ 76 ၼႆႉ ႁႃမႂ်ႇ ယႃႇပေၸႂ်ႉ။ 0814488634 ၶႅမ်ႉၵႃႈ ႁႃမႂ်ႇၼႃႇ ၶႅမ်ႉ လီ 0987756724 ဢၼ်ၼႆႉၵေႃႈမီး 72 ႁႃမႂ်ႇၼေႃႈ။ 0989246298 ဢၼ်ၼႆႉၶႅမ်ႉ ၶႅမ်ႉၶႃႈ။ 0988046995 ၼႃႇ ပႆႇၶႅမ်ႉၶႃႈ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇ။ 0654600844 ၼႆႉၵေႃႈ ႁႃမႂ်ႇၶႃႈၼေႃႈ။ ဢဝ်ၶႅမ်ႉၶႅမ်ႉၸႂ်ၶႃႈၼေႃႈ။ ၽွင်းၶႅမ်ႉၼႆႉၵေႃႈ သူၸဝ်ႈမီးငိုၼ်းၼၼ်ႉၼႃႇၼေႃႈ။ 0992545878 ၼႆႉၵေႃႈ မီးငိုၼ်းၼမ်ၸႃႉၼႆႉ။ ဢၼ်ၼႆႉလႆႈမီးငိုၼ်းၼမ်ၸႃႉၼႆႉ။ ဢၼ်ၼႆႉၵူၼ်းမီး ဢၼ်ၼႆႉၵူၼ်းသထေး။ 0654295878။ ဢူဝ်ႈ ၼႆႉၶႅမ်ႉၸႃႉၼႃႇ။ ၶႅမ်ႉၵေႃႈၶႅမ်ႉ လီၵေႃႈလီ မီးငိုၼ်းမီးၶမ်းၼမ်ဢၼ်ၼႆႉ။ သၢဝ်တႆးမိူင်းၵိုင် ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇ။ ပေႃးဝႃႈ ၼႂ်းမၢႆၽူင်းၸဝ်ႈၼႆႉ မၼ်းမီး 13 ဢၼ်ၼႆႉၵေႃႈဢမ်ႇလီ၊ 27 ဢၼ်ၼႆႉၵေႃႈဢမ်ႇလီ၊ 73 ဢၼ်ၼႆႉၵေႃႈဢမ်ႇလီ။ မၼ်းမီးသၢမ်ၵူႈၵၼ်ၼႃႇ တီႈဢမ်ႇလီၼႃႇ ဢဝ်ပႅတ်ႈၼႃႇ ပႅတ်ႈယဝ်ႉၵေႃႈ ႁႃမႂ်ႇ။ ဢၼ်တီႈပိူၼ်ႈၸႂ်ႉၼႆႉၼႃႇ 1221 ပိူၼ်ႈၸႂ်ႉ၊ 1331 ၵေႃႈပိူၼ်ႈၸႂ်ႉ၊ 1881 ၵေႃႈပိူၼ်ႈၸႂ်ႉၼႃႇ၊ 6776 ၵေႃႈပိူၼ်ႈၸႂ်ႉ၊ 2772 ၵေႃႈပိူၼ်ႈၸႂ်ႉ၊ 3773 ၵေႃႈပိူၼ်ႈဢဝ်ၼႃႇ။ 0947947594 ၼႆႉၵေႃႈ ၶႅမ်ႉၵႃႈၼႆႉ ဢၼ်ၼႆႉၶႅမ်ႉၵႃႈ ဢၼ်ၼႆႉလီဢေႃႈၶႃႈ လီတႄႉတႄႉၼႆႉၼႃႇ။ 0947947594 ဢူဝ်ႈ ၶႅမ်ႉၵႃႈၼေႃႈ။ 099149825 ဢၼ်ၼႆႉၵေႃႈလီယူႇၶႃႈ။ 099359520 ဢူဝ်ႈ ၵေႃႈၼႆႉၼႆႉ ၵႆႉထၢမ်ၵႂႃႇ မၼ်းဢမ်ႇလီၶႃႈ မၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈၼႃႇ မၼ်းဢမ်ႇလီ မၼ်းဢမ်ႇလီၸႂ်ႉၶႃႈ မၼ်းဢမ်ႇလီၶႃႈ မၼ်းဢမ်ႇလီၶႃႈ ႁႃမႂ်ႇၶႃႈ ႁႃဢၼ်လီလီၶႃႈ။ တႅမ်ႈမႃးၶႃႈလႃႈ တႅမ်ႈမႃးၶႃႈလႃႈ ၵမ်းၶႃႈတေတႅမ်ႈတွပ်ႇပၼ်ပဵၼ်တူဝ်လိၵ်ႈတႆးၼႃႇ။ သူၸဝ်ႈတႅမ်ႈမႃးလႃႈ ၵေႃႉလႂ်ၶႂ်ႈတႅမ်ႈမႃး ထၢမ်သင်ၵေႃႈတႅမ်ႈမႃးလႃႈၼႃႇ။ ပေႃးဝႃႈၶႃႈဢၢၼ်ႇတၼ်း ၼမ်ႉတႃပေႃးဢွၵ်ႇၵေႃႈ မၼ်းၶိုၼ်ႈဝႆးၼႃႇ။ တႅမ်ႈမႃးၶႃႈ တႅမ်ႈမႃးၶႃႈ ၶႂ်ႈတႅမ်ႈတွပ်ႇပၼ်ၶိုၼ်း။ တႅမ်ႈမႃးၶႃႈလႃႈၼႃႇ ယိၼ်းၸူမ်းယဝ်ႉၶႃႈ ၼၼ်ႉၼႃႇ ပိူၼ်ႈမေႃလိၵ်ႈတႆးႁႂ်ႈ သၢႆၼမ်ႉမေႃၼႃႇ။ ဢၼ်ၼႆႉမၼ်းမီး 37 ၶႃႈ၊ ပေႃး 37 ၼႆႉ ပိူၼ်ႈၸႂ်ႉၶႃႈ ႁႃမႂ်ႇၼႃႇ။ 0948353786 ၼႃႇ၊ မၼ်းမီး 37 ၶႃႈ။ ႁႃမႂ်ႇၵေႃႈလီၶႃႈ။ ဢၼ်တီႈပိူၼ်ႈဢဝ်ၼႆႉၼႃႇ 3773 2772 6776 1881 1221 1331 ၼႆႉ တီႈၼႆႈပိူၼ်ႈဢဝ်။ ၵေႃႉၼႆႉၶႅမ်ႉၵႄႈတူၺ်း။ ၼႆႉၶႅမ်ႉၵႄႈ။ 062 286 9839 ၼႆႉၶႅမ်ႉၵၼ်ၼႆႉ ဢၼ်ၼႆႉၶႅမ်ႉၵၼ် ၼၢင်းၼူၼ်း ဢၼ်ၼႆႉ ၼႆႉၵေႃႈမီး 76 ပႆႇလီ ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇ ပေႃးဝႃႈ ဢၼ်တီႈလိူၵ်ႈၸႂ်ႉဢၼ်လီလီၶႃႈ ပေႃးၸႂ်ႉဢၼ်လီၵေႃႈ ငၢႆႈၸႂ်ၼႃႇ ၸႂ်ၵျေႃႇ တူဝ်ၵျေႃႇ ႁဵတ်းၵၢၼ်ၵေႃႈငၢႆႈ ႁႃငိုၼ်းၵေႃႈလႆႈငၢႆႈ ႁဵတ်းသင်ၵေႃႈဢွင်ႇငၢႆႈၼၼ်ႉၼႃႇ။ ပေႃးလိူၵ်ႈၸႂ်ႉဢၼ်လီ ဢၼ်လီၼႆႉမီးၼမ်ၼႃႇၶႃႈ မီးၼမ်ၼႃႇ ဢၼ်လီၼႆႉ ဢၼ်တီႈဢမ်ႇလီၼႆႉ ဢိတ်းၵူၺ်း ဢၼ်တီႈဢမ်ႇလီၼႆႉ မီးႁူၵ်းတူဝ်ၼၼ်ႉၼႃႇ ႁူၵ်းၵူႈၼၼ်ႉၼႃႇ မီးႁူၵ်းၵူႈ ဢၼ်တီႈဢမ်ႇလီ ဢၼ်တီႈလီၼႆႉ မီးပဵၼ်လၢၼ်ႉၼႃႇ ၼမ်ၼႃႇ မီးပဵၼ်လၢၼ်ႉတူဝ်ၶႃႈ။ ၸႂ်ယဵၼ်ယဵၼ်ၼႃႇ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ႁႃလွႆးလွႆး ႁႃဝၼ်းပႆႇလႆႈၵေႃႈ ႁႃထႅင်ႈဝၼ်းထီႉသွင် ဝၼ်းထီႉသွင်လႆႈၵေႃႈ ႁႃဝၼ်းထီႉသၢမ် ႁႂ်ႈၼႆ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ပေႃးႁဝ်းလႆႈမႃး ႁဝ်းၵေႃႈၸႂ်ႉတေႃႇၸူဝ်ႈသၢၵ်ႈၼႃႇၼေႃႈ။ ဝႆႉၸႂ်လီလီ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ႁႃၶႅမ်ႉၶႅမ်ႉၸႂ်ႉၶႃႈ။ 082 896 5058 ၼႃႇ ၸႂ်ႉလႆႈၶႃႈ။ ပေႃးဝႃႈၼႂ်းပပ်ႉၵျၢမ်းၼႆႉ တႅမ်ႈဝႆႉ ၼႂ်းပပ်ႉၵျၢမ်းၼႆႉ တႅမ်ႈဝႆႉ 05 ၼႃႇ 05 09 ၼႃႇ 05 တင်း 09 လႆႈပၼ်လီၵူဝ်ၶႃႈ မၼ်းၸႂ်ႉလႆႈၼႃႇ 05 တင်း 09 လႆႈ ၸႂ်ႉလႆႈ။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ။ 062 925 9355 ၼႆႉၵႃႈ ၶႅမ်ႉၵႃႈၼႆႉ ၼႆႉၶႅမ်ႉၵႃႈၼႆႉ 062 925 9355 ၼႆႉ ၶႅမ်ႉတႄႉတႄႉၵမ်းလဵဝ်ၼႆႉ။ ဢၼ်ၼႆႉလႄႈ ၸႂ်ႉၵေႃႈလႃႈ တေႃႇထဝ်ႈတေႃႇ ဢသၢၵ်ႈ 80 90 ၵေႃႈ ယင်းမီးၽေးႁႅင်းဢႃႈၼႃႇ။ ပေႃးဝႃႈမီး 29 မီး 59 ၼႃႇ။ 094 581 0742 ဢၼ်ၼႆႉဢမ်ႇလီ 81 ၼႆႉဢမ်ႇလီ 81 ၵေႃႈပိူၼ်ႈဢဝ် 10 ၵေႃႈပိူၼ်ႈဢဝ်ၼႃႇ။ သၢဝ်တႆးမိူင်းၵိုင် ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ 063 478 6986 ၼႆႉလီၶႃႈ။ 061 736 3817 ၼႃႇ ဢၼ်ၼႆႉမီး 73 ၶႃႈ 73 ၼႆႉ ႁႃမႂ်ႇၶႃႈၼေႃႈ ပိူၼ်ႈမဝ် 065 429 5878 ဢၼ်ၼႆႉ မီးငိုၼ်းၼမ်ၸႃႉၼႆႉ မီးငိုၼ်းၼမ်ဢႃႉ 878 828 ၼႆႉ မီးငိုၼ်းၼမ်ၼႃႇ။ ဢၼ် 3663 4664 5665 ၼႆႉ မီးငိုၼ်း တႄႇဝႃႈ ငိုၼ်းမၼ်းၼမ်။ ပေႃးၶႂ်ႈလႆႈမီးငိုၼ်းၼမ်ၼမ်ၼႆ လူဝ်ႇမီး 878 828 ၼႆႉ မီးငိုၼ်းၼမ်။ 8789 8289 782 ၸိူင်ႉၼႆၶႃႈ။ 782 8782 ၸိူင်ႉၼႆၶႃႈ။ မၼ်းလႆႈငိုၼ်းၼမ် ငိုၼ်းမႃးၼမ်။ ပေႃးဝႃႈထူဝ်းထီႇၼႆၵေႃႈ မၼ်းလႆႈငိုၼ်းၼမ်၊ ပေႃးႁႃငိုၼ်းၼႆၵေႃႈ လႆႈငိုၼ်းၼမ်၊ ႁဵတ်းၵၢၼ်ၼႆၵေႃႈ တေလႆႈငိုၼ်းၼမ်၊ ၵႃႉၶၢႆၼႆၵေႃႈ တေလႆႈငိုၼ်းၼမ် ၼႆၼႃႇ။ 094-415-2734 ဢၼ်ၼႆႉ ႁႃမႂ်ႇၶႃႈ။ 27 ၵေႃႈ ပိူၼ်ႈဢဝ်၊ 73 ၵေႃႈ ပိူၼ်ႈဢဝ်ၼေႃႈ။ 063 ဢၼ်ၼႆႉ 953-3654။ ၼႆႉ ၶႅမ်ႉၵႄႈ ၶႅမ်ႉၵႄႈ ဢၼ်ၼႆႉ လီၵႄႈ။ 094-581-0742 ၼႆႉ ဢမ်ႇလီၶႃႈ ဢၼ်ၼႆႉ ဢမ်ႇလီ။ ပေႃးလိူၵ်ႈၸႂ်ႉဢၼ်လီ ဢၼ်လီ မၼ်းတေလွတ်ႈၽေးလီၶႃႈၼေႃႈ။ ပေႃးသူၸဝ်ႈ ဝႆႉဢယေး လွင်ႈတႃႇတူဝ်ၵဝ်ႇၼႃႇ တႃႇၸဝ်ႈၵဝ်ႇၼႃႇ တႃႇၸဝ်ႈၵဝ်ႇလွတ်ႈၽေး တႃႇၸဝ်ႈၵဝ်ႇတေမီးငိုၼ်းၼၼ်ႉၼႃႇ ႁႃၸႂ်ႉဢၼ်လီလီမၼ်းၸႂ်ႉ။ သိုဝ်ႉၵႃႈလႂ်ၵေႃႈလႆႈ ၵႂႃႇသိုဝ်ႉမိူင်းလႂ်ၵေႃႈလႆႈ သိုဝ်ႉတီႈလႂ်ၵေႃႈလႆႈၼႃႇ ပိူၼ်ႈၶၢႆၵူႈတီႈၼႃႇ။ သူၸဝ်ႈလူဝ်ႇမေႃလိူၵ်ႈၵႃႈ။ ပေႃးသူၸဝ်ႈဢမ်ႇႁူႉလိူၵ်ႈ လိူၵ်ႈၸိူင်ႉႁိုဝ်ၵေႃႈ သိုဝ်ႉပပ်ႉဢၼ်ၼၼ်ႉတူၺ်း။ ဢၢၼ်ႇတူၺ်းၼႂ်းၼႆႉႁေၵေႃႈ ၵႂႃႇႁႃသိုဝ်ႉ။ ပေႃးဝႃႈ ဢမ်ႇႁူႉဝႃႈတေသိုဝ်ႉၸိူင်ႉႁိုဝ်ၼႆၼႃႇ။ ပေႃးဝႃႈ မေႃဢၢၼ်ႇၼႆၵေႃႈ တၵ်ႉလၢႆးမႃးၼႃႇ တၵ်ႉလၢႆးမႃး။ ဢၼ်လုင်းသြႃႇတေထၢႆႇႁေၵေႃႈ သူင်ႇပၼ်ၼႂ်းလၢႆး ႁႂ်ႈသူၸဝ်ႈလႆႈၵႂႃႇတူၺ်းႁေသိုဝ်ႉ သိုဝ်ႉဢၼ်လီလီၸႂ်ႉၼႃႇ သိုဝ်ႉဢၼ်လီလီၸႂ်ႉ။ သၢဝ်တႆးမိူင်းၵိုင် သၢဝ်တႆးမိူင်းၵိုင် ၼၼ်ႉၼႆႉ မိူဝ်ႈၵႆႈထၢမ်ယဝ်ႉၼႃႇ 13 မၼ်းလီ ဢဝ်ပႅတ်ႈႁေ။ ပိူၼ်ႈဢဝ်ၼႃႇ 13 ၼႆႉ ပိူၼ်ႈဢဝ်၊ 13 ၵေႃႈ ပိူၼ်ႈဢဝ်၊ 31 ၵေႃႈ ပိူၼ်ႈဢဝ်၊ 21 ၵေႃႈ ပိူၼ်ႈဢဝ်၊ 12 ၵေႃႈ ပိူၼ်ႈဢဝ်ၼႃႇ၊ 1881၊ 1221၊ 1331 ၼႆႉ တူဝ်ၼိုင်ႈၼႆႉ ပိူၼ်ႈဢဝ်လႃးလႃး၊ 1221၊ 1331၊ 1881 ၼႆႉ ပိူၼ်ႈဢဝ် ပိူၼ်ႈဢဝ်။ ပေႃးတူဝ်သွင်ၵေႃႈ 2772 ပိူၼ်ႈဢဝ်။ ပေႃးတူဝ်သၢမ်ၵေႃႈ 3773 ပိူၼ်ႈဢဝ်။ ပေႃးတူဝ်ႁူၵ်းၵေႃႈ 6776 ၼႆႉ ပိူၼ်ႈဢဝ်ၼႃႇ။ ဝႄႈႁေၵႃႈ ဝႄႈႁေ။ သူၸဝ်ႈလိူၵ်ႈၸႂ်ႉဢၼ်လီမၼ်းၼႃႇ။ မၼ်းပဵၼ်တူဝ်ထၢတ်ႈၼႃႇ။ ၼိုင်ႈပပ်ႉၵႃႈႁိုဝ်ၶႃႈ။ ၼိုင်ႈပပ်ႉၼႆႉ 100 ငိုၼ်းထႆးၶႃႈ။ ပေႃးၶႂ်ႈမီးပိၺ်ႇၺႃႇ ပေႃးၶႂ်ႈၺၢၼ်ႇပိၺ်ႇၺႃႇ တူဝ်တွၼ်းၼႆႉ လူဝ်ႇမီး 54 ၼႃႇ၊ 54၊ 45၊ ဢမ်ႇၼၼ်ၵေႃႈ 415၊ 541၊ 514 ၼႃႇ၊ 459၊ 549 ၸိူဝ်းၼႆႉ။ ပေႃးၶႂ်ႈပိၺ်ႇၺႃႇ ပိၺ်ႇၺႃႇႁဝ်းတူဝ်း ပိၺ်ႇၺႃႇႁဝ်း တၢင်းႁူႉႁဝ်းတေတူဝ်း ၵူႈဝၼ်း ၵူႈဝၼ်းၼႃႇ လူဝ်ႇမီးတူဝ်ၸိူဝ်းၼၼ်ႉ။ ပေႃးတၢင်းလူဝ်ႇႁဝ်းမီးသင်ၼႆ ႁဝ်းတေဢဝ်တူဝ်ၼပ်ႉၼႆႉသႂ်ႇ ႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်း။ မၼ်းႁၼ်ဢၵျူဝ်းဝႆးၶႃႈ။ ပေႃးၸိူင်ႉၼၼ် တၢင်းလူဝ်ႇႁဝ်းၼႆႉ လူဝ်ႇႁူႉတီႈပွင်ႇမၼ်းၼႃႇ။ ပေႃးဝႃႈလူဝ်ႇတၢင်းႁၵ်ႉၼႆၵေႃႈ တေလႆႈဢဝ်မၢႆၽူင်းဢၼ်ပဵၼ်တၢင်းႁၵ်ႉသႂ်ႇၼႃႇ။ ပေႃးတၢင်းႁၵ်ႉၼႆသမ်ႉ 3223၊ 4224၊ 6336 ၼႆႉပဵၼ်တၢင်းႁၵ်ႉၼႃႇ။ ယဝ်ႉၵေႃႈ ပေႃးလူဝ်ႇလွင်ႈငိုၼ်းၼႆၵေႃႈ ဢဝ်တူဝ်ငိုၼ်းသႂ်ႇ။ ၼႃႈ လူဝ်ႇငိုၼ်းၼၼ်ႉသႂ်ႇ ပေႃးလူဝ်ႇငိုၼ်း 789 782 289 639 649 ၸႂ်ႈ။ ပေႃးလူဝ်ႇငိုၼ်းၵေႃႈ ဢဝ်တူဝ်ငိုၼ်းသႂ်ႇ၊ ပေႃးလူဝ်ႇႁႅင်းၼႆၵေႃႈ ဢဝ်တူဝ်သၢမ်သႂ်ႇ၊ သၢမ်ၼႆႉပဵၼ်ႁႅင်းၼႃႇ။ ပေႃးလူဝ်ႇႁႅင်း ႁႅင်းယႂ်ႇ 33 ၼႃႇ 33 တေလႆႈမီး 33 ႁႅင်းယႂ်ႇ။ပေႃးလူဝ်ႇမီးႁႅင်း ပေႃးလူဝ်ႇယူႇလီၵိၼ်ဝၢၼ် ပေႃးၶႂ်ႈယူႇလီၼႆ သမ်ႉလူဝ်ႇပဵၼ် 44 55 ၸိူင်ႉၼႆၼႃႇ။ 44 55 959 ၼႃႇ 959 595 ၸိူင်ႉၼႆ။ ပေႃးၶႂ်ႈယူႇလီၵိၼ်ဝၢၼ် မၼ်းလူဝ်ႇႁူႉတၢင်းလူဝ်ႇ ႁႂ်ႈၸႅင်ႈလႅင်း။ပေႃးႁူႉတၢင်းလူဝ်ႇၸႅင်ႈလႅင်းယဝ်ႉၼႆ ၸင်ႇၵွႆႈၵႂႃႇသိုဝ်ႉမႃးသႂ်ႇၼၼ်ႉၼႃႇ ႁၼ်ဢၵျူဝ်းဝႆႉ။ မိူၼ်ပိူၼ်ႈၵႂႃႇၸူးသလႃႇၼၼ်ႉၼႃႇ ပိူၼ်ႈၵႂႃႇၸူးသလႃႇၼႆႉ လၢတ်ႈဝႃႈ ၽူႈလၵ်ႉၼႆၶႃႈ ၸူးတႆႈတဵၼ်းႁႂ်ႈၽူႈလၵ်ႉ ဢဝ်ၶူဝ်းမႃးသူင်ႇၶိုၼ်းၼႆၼႃႇ ပွင်ႇဝႃႈၵႂႃႇတႆႈတဵၼ်းႁႂ်ႈၽူႈလၵ်ႉမႃးသူင်ႇၶိုၼ်းၶူဝ်းၼၼ်ႉၼႃႇ ၼၼ်ႉၼႃႇ ႁူႉတီႈပွင်ႇၸႅင်ႈလႅင်း ႁႂ်ႈၵႂႃႇၸူးသလႃႇ ၵေႃႈလႆႈဝႃႈၸူးဝႆႉ မႄႈပၢႆႈၵႂႃႇ ႁႂ်ႈမႃးၶိုၼ်းၼႆၼႃႇ ပုင်ႇၸၢမ်။ ပေႃးႁဝ်းႁူႉတီႈပွင်ႇ တၢင်းလူဝ်ႇႁဝ်းဝႃႈ မႄႈႁဝ်းပၢႆႈ ၵႂႃႇၸူးသြႃႇတႆႈ ႁႂ်ႈမႃးၶိုၼ်းၼႆ ၼၼ်ႉၼႃႇ တီႈပွင်ႇၸႅင်ႈလႅင်း။ မၢႆၽူင်းႁဝ်းၵေႃႈ ၼင်ႇၼၼ်ၼႃႇ။ ပေႃးႁဝ်းမီးတီႈယိူင်းဢၢၼ်းၸႅင်ႈလႅင်းၵေႃႈ မၼ်းၵေႃႈပဵၼ်ၽွၼ်းလီၵေႃႈ မၼ်းတွင်ႈဝႃႈ ၶႃႈလူဝ်ႇႁင်ၼႂ်းၸႂ်ၶႃႈၼႆႉ ၶႃႈလူဝ်ႇႁင်တႄႉတႄႉ တေႃႈလဵဝ်ၼႆႉ ၶႃႈၶႂ်ႈႁႂ်ႈပဵၼ်ႁိုဝ် ၶႃႈႁႂ်ႈပဵၼ်ၸိူင်ႉႁိုဝ် ၼႃႇ ႁဝ်းတေႁူႉၼႂ်းၸႂ်ႁဝ်းၼၼ်ႉၼႃႇ ဝူၼ်ႉတူၺ်းၼႂ်းၸႂ်ႁဝ်း ၶႂ်ႈလႆႈႁင် ၼႃႇ ႁဵတ်းႁင်ယူႇ တိုၵ်ႉႁဵတ်းဢီႈႁင်ယူႇ ၵႃႉၶၢႆၼႆႉ ၵႃႉၶၢႆဢီႈႁင် ႁဵတ်းၵၢၼ်ၼႆႉ ႁဵတ်းၵၢၼ်ဢီႈႁင်ၼႆႉ ႁႂ်ႈမႅၼ်ႈၸွမ်းတၢင်းလူဝ်ႇႁဝ်းဢႃႈ ၼႃႈၵၢၼ်ႁဝ်းၼႃႇ ပေႃးႁဵတ်းလၵ်းသမႃး ႁဵတ်းၵေႃႇသၢင်ႈဢၼ်ၼႆႉသမ်ႉ လူဝ်ႇၸႂ်ႉဢဵၼ်ႁႅင်း ၼႃႇ၊ ၼၼ်ႉၵေႃႈ သမ်ႉလူဝ်ႇတၢင်းမဵဝ်းၶွင်မၼ်း။ ပေႃးပဵၼ်ၵူၼ်းႁဵတ်းၶၢႆၶဝ်ႈၽၵ်းၼႆ သမ်ႉလူဝ်ႇထႅင်ႈမဵဝ်း၊ ပေႃးပဵၼ်ယဵပ်ႉၶူဝ်းၼႆ သမ်ႉလူဝ်ႇထႅင်ႈမဵဝ်း။ မၼ်းပဵၼ် ပေႃးယဵပ်ႉၶူဝ်းၼႆ ပဵၼ်ႁွင်ႉ မွၵ်ႇမိုဝ်း မွၵ်ႇတိၼ် မွၵ်ႇမိုဝ်းၼႃႇ။ မၢဝ်ႇတႆးၼႃႇ 099 474ၼႃႇ 1987 ၼႆႉၶႃႈမႃး။ 1987 ၼႆႉၵေႃႈ ပဵၼ်တရၵုၼ်မင်းၵွၼ်းၼႃႇ မၼ်းႁွင်ႉဝႃႈ ငိူၵ်ႈၵၢင်လၢႆးၼႃႇ။ မီးၶႃႈဢေႃႈ မီးၶႃႈဢေႃႈ။ 0657592176 ဢၼ်ၼႆႉမီး 76 ပိူၼ်ႈဢဝ်ၶႃႈ ပိူၼ်ႈၸႂ်ႉ 76 ၼႆႉ 76 ၼႆႉ ပိူၼ်ႈၸႂ်ႉ ၸဵတ်းၼႆႉၼႃႇ မၼ်းပွင်ႇဝႃႈၵႆႉ ၸဵတ်းၼႆႉပွင်ႇဝႃႈၵႆႉ ၵူၺ်းၵႃႈ တႆးၵေႃႉၸဵတ်းၼႆႉပဵၼ် 78 ၼႆႉ ယူႇၸပ်းၵၼ်ၼႃႇ 78 79 74 ၸိူင်ႉၼႆ ၼႃႇ 74 78 79 ၼႆႉ တႆးၵေႃႉၸဵတ်း မၼ်းပဵၼ်တႆးၵေႃႉၽႂ်တႆးၵေႃႉမၼ်းၼႃႇ ၸုမ်းၽႂ်ၸုမ်းမၼ်းၼႃႇ။ ပေႃးတူဝ်ၸဵတ်းၼႆႉ မၼ်းလူဝ်ႇယူႇၵပ်းပႅတ်ႇ ယူႇၵပ်းၵဝ်ႈ ယူႇၵပ်းသီႇ ၵူၺ်း တူဝ်ၸဵတ်းၼႆႉ။ ယဝ်ႉၵေႃႈ ပေႃးတူဝ်ႁူၵ်းၼႆသမ်ႉ တႆးၵေႃႉႁူၵ်းၼႆႉ ယူႇၵပ်းၼိုင်ႈ ယူႇၵပ်းသွင် ယူႇၵပ်းသၢမ် ယူႇၵပ်းသီႇ ယူႇၵပ်းႁႃႈ ယူႇၵပ်းပႅတ်ႇ ယူႇၵပ်းၵဝ်ႈ ဢၼ်ၼႆႉ တႆးၵေႃႉၽႂ်တႆးၵေႃႉမၼ်းၼႃႇ။တူဝ်ၼပ်ႉ တူဝ်ၼိုင်ႈၼႆႉ တႆးၵေႃႉၼိုင်ႈၼႆႉ ၼိုင်ႈၼႆႉ လူဝ်ႇပဵၼ် 15 51၊ 16 61၊ 19 91 ၼႃႇ။ ပေႃးပဵၼ်တူဝ်ၼိုင်ႈ 14 41၊ 15 51၊ 16 61၊ 19 91 ၵႃႈၼၼ်ႉၵူၺ်း။ပေႃးပဵၼ်တူဝ်သွင်ၼႆႉ တႆးၵေႃႉသွင်ၼႆႉ 2442 ဢၼ်ၼႆႉလီတႄႉတႄႉ။ 2662၊ 2552၊ 2882 ၼႆႉ မီးၵႃႈၼၼ်ႉၼႃႇ။ ပေႃးပဵၼ်တူဝ်သၢမ်ၼႆႉၼႃႇ တႆးၵေႃႉသၢမ် 3663၊ 3553၊ 3993 ၸိူဝ်းၼႆႉ၊ 3223 ၸိူဝ်းၼႆႉ။ ပေႃးပဵၼ်တူဝ်သီႇ 4114၊ 4224၊ 4554၊ 4664၊ 4774၊ 4994 ၸိူဝ်းၼႆႉ ပေႃးပဵၼ်တူဝ်သီႇ တႆးၵေႃႉၽႂ်တႆးၵေႃႉမၼ်း ပဵၼ်ၸုမ်းပဵၼ်ၸုမ်းဝႆႉ။ ပေႃးပဵၼ်တူဝ်ႁႃႈၼႆႉ 5115၊ 5225၊ 5335၊ 5445၊ 5665၊ 5995 ပဵၼ်တူဝ်ႁႃႈ။ ပေႃးပဵၼ်တူဝ်ႁူၵ်းၼႆၵေႃႈ 6116၊ 6226၊ 6336၊ 6446၊ 6556၊ 66၊ 68၊ 69 ႁႂ်ႈၼႆ။ ပေႃးပဵၼ်တူဝ်ၸဵတ်းၼႆႉ 7887၊ 7997၊ 7447 ၼႃႇ ပေႃးပဵၼ်တူဝ်ၸဵတ်း။ ပေႃးပဵၼ်တူဝ်ပႅတ်ႇဢႃႇ 8778၊ 8998၊ 8228 မီးၵႃႈၼၼ်ႉၼႃႇ။ ပေႃးပဵၼ်တူဝ်ၵဝ်ႈတႄႉ ပွင်းလႆႈၵူႈမဵဝ်းဢႃႇ ၵဝ်ႈၼႆႉ။ တူဝ်ၵဝ်ႈၼႆႉၵေႃႈ ယူႇၸွမ်းလႆႈၵူႈမဵဝ်း။ 9119 ၼႆၵေႃႈလႆႈ၊ 9229၊ 9339၊ 9449၊ 9559၊ 9669၊ 9779၊ 9889၊ 99 ၼႃႇ။ ပေႃးပဵၼ်ၵဝ်ႈ သမ်ႉလႆႈၵူႈမဵဝ်း။ ၵူၺ်းၵႃႈ ၼႂ်းၼမ်ႇပၢတ်ႈၽူင်းၼႆႉ ပေႃးႁႂ်ႈလီ ႁႂ်ႈၶႅမ်ႉ ႁႂ်ႈမီးငိုၼ်းၼမ်ၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ။ ပေႃႈမႄႈပီႈၼွင်ႉၶဝ် ႁႂ်ႈသုၼ်မီးတူဝ်လဵဝ်ၵူၺ်း။ ဢၼ်ၼႆႉ ၼႂ်းၵမ်ႇၽႃႇၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းၼႃႇၼႃႇ၊ မိူင်းဢိၼ်းတီးယႃးၵေႃႈ ပိူၼ်ႈတူၺ်း၊ မိူင်းသိင်ႇၵပူဝ်ႇၵေႃႈ ပိူၼ်ႈတူၺ်း၊ ဢၼ်မိူင်းဢၼ်ပိူၼ်ႈႁဵတ်းၵၢၼ်မၢၵ်ႈမီးၼႆႉၶႃႈ၊ ဢမ်ႇဝႃႈမိူင်းလႂ် ပိူၼ်ႈတူၺ်း ႁင်းၽႂ်မၼ်းၼႃႇၼႃႇ။ မိူင်းၶႄႇၶဝ်ၵေႃႈ တူၺ်းထူၼ်ႈၼႃႇၼႃႇ၊ မိူင်းထႆးၶဝ်ၵေႃႈတူၺ်း။ ၵူၼ်းလူၺ်းလူၺ်း ၵူၼ်းမီးမီးၼႆႉ ၶဝ်တူၺ်း။ ပေႃးဝႃႈ ၵူၼ်းႁဵတ်းၵၢၼ်ႁဵတ်းငၢၼ်း မၢင်ၵေႃႉၶဝ်ၵေႃႈ ဢမ်ႇမီးငိုၼ်းသိုဝ်ႉ ၶဝ်ၵေႃႈဢမ်ႇတူၺ်း။ ပေႃးဝႃႈၵႃႈၼႃႇ ဢၼ်လီၼႆႉၵႃႈၼႃႇ မဵဝ်းလီၼႆႉၵႃႈ။ 9 မူင်းၶိုင်ႈၶႃႈၼႃႇ ၼွၼ်းၵၼ်ၼႃႇ။ မႃးၽူပ်ႉၵႂႃႇၵျွင်း လိူၼ်သၢမ်မူၼ်း လူဝ်ႇလုၵ်ႉၸဝ်ႉတိုၼ်ႇၸဝ်ႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၵေႃႈ လိုဝ်ႈႁိူဝ်ႉလိုဝ်ႈၸႂ် ႁဵတ်းၵၢၼ်ႁိူဝ်ႉမႃးတင်းဝၼ်းၼႃႇ။ ၵေႃႈမိူဝ်ႈၽုၵ်ႈၵေႃႈ ပေႃးမီးၶၢဝ်းယၢမ်းၵေႃႈ ၵႂႃႇၶိုၼ်ႈၵျွင်း လိူၼ်သၢမ်မူၼ်း ၵေႃႈလူႇၵႂႃႇတၢၼ်း။ ပေႃးတၼ်းၵေႃႈၵႂႃႇ ပေႃးဢမ်ႇတၼ်းၵေႃႈႁဵတ်းၵၢၼ်ၼႃႇ။ ပေႃးၸႂ်ႁဝ်းထိုင်ၵေႃႈလႆႈၼႃႇ။ 092-286-5366 ၼႆႉၶႅမ်ႉၵႄႈ ဢၼ်ၼႆႉလီတႄႉတႄႉၶႃႈၼႆႉ မၢဝ်ႇတႆးၼႃႇ မၢဝ်ႇတႆး ဢၼ်ၼႆႉၶႅမ်ႉၵႄႈၼႃႇ လီၶႃႈ ယိၼ်းၸူမ်းၶႃႈ ယိၼ်းလီၶႃႈ။ 082-288-2299 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ ယိၼ်းၸူမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ ယိၼ်းလီ ယိၼ်းလီ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ တီႈႁဵတ်းၵေႃႉၵၼ်။ ယဝ်ႉၵေႃႈ မိူဝ်ႈၽုၵ်ႈပဵၼ်လိူၼ်သၢမ်မူၼ်း ၵေႃႈလူဝ်ႇလုၵ်ႉၸဝ်ႉၼႃႇ မိူဝ်ႈၼႆႉၵေႃႈ 9 မူင်းၶိုင်ႈၵေႃႈ လိုဝ်ႈႁိူဝ်ႉၼႃႇ။ ယွၼ်းမႂ်ႇသုင်ၵူႈၵေႃႉၵူႈၵူၼ်း ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ ဢေႃႈ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။